ယဝ်ႉ 20 ၶေႃႈ ပီ 2026 လိူၼ်ၸၼ်ႇၼဝႃႇရီႇ 4 ဝၼ်းၼၼ်ႉၼႆႉ ပိုၼ်ၶၢဝ်ႇ ပုၼ်ႈတႃႇ ၼွၵ်ႈပၼ်ၸုမ်ၵူၼ်း သင်ႇၶႃႇသြႃႇၸဝ်ႈၶဝ် ဢိၵ်ႇလူၺ်ႈ တၵႃႇၵူၼ်းႁိူၼ်းၶဝ် ဢၼ်ၵုမ်းၵႅမ်ထႅမ်ၸွႆႈ ၼႃႈၵၢၼ်သႃႇသၼႃႇၽြႃးပဵၼ်ၸဝ်ႈ ႁႂ်ႈပေႃးႁိူဝ်ႈႁိူင်းၼႆႉ ဝႃႈ ၸိူင်ႉၼင်ႇ ၵႂၢမ်းသိၼ်ထမ်း မုၼ်ၸုမ်ႈဝႃႈ ႁႅင်းၵူၼ်း မီးတီႈၶဝ်ႈ ႁႅင်းမုၼ်ၸဝ်ႈ မီးတီႈတၵႃႇ ႁႅင်းသႃႇသၼႃႇ မီးတီႈႁဝ်းႁႃး သြႃႇတၵႃႇ ႁွမ်လွမ်ႉၽွမ်ႉၵၼ်ၼႆႉ ဢၼ်ၼၼ်ႉၼေႃႈ ၶုၼ်မိူင်းလူင်ပွင်ၸိုင်ႈၼႆႉၵေႃႈ တူၺ်းထိုင်မႃး လၢႆသိုပ်ႇလၢႆပၢၼ် ၸိူဝ်းၶိုင်သၢင်ႈႁၢင်ႈပွင် ၼႃႈၵၢၼ်သႃႇသၼႃႇ ၽၢႆႇသင်ႇၶႃႇၸဝ်ႈၼႆႉၵေႃႈ မၼ်းၵေႃႈမီးလၢႆပိူင် လၢႆထၢၼ်ႈ ထၢၼ်ႈဢၼ် ပူင်သွၼ်လိၵ်ႈၼႆႉၵေႃႈမီး ထၢၼ်ႈဢၼ်ႁဵတ်းၽၢႆႇ ၼႄတြႃးၵမ်ႇမထၢၼ်းၼႆႉၵေႃႈမီး ထၢၼ်ႈဢၼ်ပူၵ်းပွင်သႃႇသၼႃႇၼႆႉၵေႃႈမီး သမ်ႉထၢၼ်ႈဢၼ် ပိုၼ်ၽႄႈႁေႃးတြႃးၼႆႉၵေႃႈမီး မၼ်းမီးလၢႆထၢၼ်ႈ။ ၽၢႆႇၵူၼ်းႁိူၼ်းၶဝ်ၼႆႉၵေႃႈ ဢၼ် မိူၼ်ၼင်ႇ သတ်ႉထမသေႃးတိၵတသၼႆႉ ၵူၼ်းႁိူၼ်းၵေႃႈ ဢၼ်လႂ်ၵေႃႈမီးယူႇ ၼၼ်ႉပဵၼ်ပူၵ်းပွင်သႃႇသၼႃႇ ႁႂ်ႈသႃႇသၼႃႇၽႄႈၶိုၼ်ႈယိုၼ်းႁိုင် သမ်ႉဢၼ်ၽၢႆႇ ၵုမ်းၵႅမ်ထႅမ်ၸွႆႈၼႆႉၵေႃႈ မိူၼ်ၸိူင်ႉၼင်ႇ ပေႃႈႁဝ်းၵေႃႈ မႄႈႁဝ်းၶဝ် သၢမ်ၵေႃႉ ဢၼ်မႃးမီးယူႇတီႈၼႆႈၼႆႉၼေႃႈ လႆႈၸုမ်ၵူၼ်းၼႆႉ ၵုမ်းၵႅမ်ထႅမ်ၸွႆႈသႃႇသၼႃႇ ၽြႃးပဵၼ်ၸဝ်ႈ ဢဝ်ႁႅင်းငိုၼ်းႁႅင်းၸႂ် ထၢတ်ႈၸႂ် ႁႂ်ႈလႆႈပၼ်ႁႅင်းသႃႇသၼႃႇ ၵုမ်းၵႅမ်ထႅမ်ၸွႆႈ ၼႂ်းသႃႇသၼႃႇၼႆႉ ၼႂ်းလူင်ပွင်ၸိုင်ႈၵေႃႈ ၼွပ်ႈဢၢပ်ႈပၼ်ၸုမ်ၵူၼ်း ဢၼ်ၵိုင်ႇထိုၵ်းၼၼ်ႉ။ ဢၼ်ၼႆႉၵေႃႈ လူင်ပွင်ၸိုင်ႈၵေႃႈ လၢတ်ႈၼႄႁဵတ်းမႃး မၼ်းၸိုင်ၵေႃႈ ဢဝ်ၸွမ်းၼင်ႇ ၶူးလၢႆးၽြႃးပဵၼ်ၸဝ်ႈႁဝ်း ၸဝ်ႈၵေႃးတမ ပဵၼ်ၽြႃးမႃး ၵႅၼ်ႇၸဝ်ႈမႃးပူၵ်းပွင်သႃႇသၼႃႇ ၼႂ်းၶၢဝ်းတၢင်း 45 ဝႃႇၼႆႉ ၼႆၵေႃႈ ဢၼ်ႁဵတ်းၼႃႈၵၢၼ်သႃႇသၼႃႇ ၵိုင်ႇထိုၵ်းၸိူင်ႉႁိုဝ်ၼႆၵေႃႈ ၽြႃးပဵၼ်ၸဝ်ႈႁဝ်းတူၺ်း ဢဝ်ၸွမ်းၼႃႈၵၢၼ်ၶဝ်ၸဝ်ႈၼႆလႄႈ ၽြႃးပဵၼ်ၸဝ်ႈပၼ်ၸုမ်ၵူၼ်း မိူၼ်ၼင်ႇဝႃႈ ၸဝ်ႈသႃႇရိပုတ်ႉတရႃႇ မၼ်းၸဝ်ႈၶႅၼ်ႇၽၢႆႇၺၢၼ်ႇ လႅတ်းၽၢႆႇၼႆၵေႃႈ ပၼ်ၸုမ်ၵူၼ်း ဢိတရၢတ်ႈၽၢႆႇၺၢၼ်ႇ၊ ၸဝ်ႈမွၵ်ႉၵလၢၼ်ႇၵေႃႈ ၶႅၼ်ႇၽၢႆႇၽုင်းတၶူဝ်းၵေႃႈ ပၼ်ၸုမ်ၵူၼ်း ၽၢႆႇၽုင်းတၶူဝ်းယႂ်ႇ၊ ၸဝ်ႈဢုပႃႇလိ ၵတ်ႉၶႅၼ်ႇၽၢႆႇတိုဝ်းၵမ်ဝိၼႄးၼႆၵေႃႈ ပၼ်ၸုမ်ၵူၼ်း ၽၢႆႇဝိၼႄး၊ ၸဝ်ႈဢၼုရုတ်ႉထႃႇ ၵတ်ႉၶႅၼ်ႇၽၢႆႇတႃတိပ်ႉၼႆၵေႃႈ ပၼ်ၸုမ်ၵူၼ်း ၽၢႆႇတႃတိပ်ႉၼႆ။ ၽၢႆႇသင်ႇၶႃႇၵေႃႈ မီးလၢႆဢၼ်၊ ၸဝ်ႈမႁႃႇၵတ်ႉသပၶဝ် ၵတ်ႉၶႅၼ်ႇၽၢႆႇတိုဝ်းၵမ်ထုတၢင်ႇ 13 ပိူင်ၼႆၵေႃႈ ပၼ်ၸုမ်ၵူၼ်းဢၼ်ၼၼ်ႉၼႆ။ ပၼ်သင်ႇၶႃႇရႁၢၼ်းဝႆႉ ၸိူဝ်းပဵၼ် ၼၢင်းယိင်း ၽိၵ်ႉၶုၼီႇ ၼၢင်းယိင်းၶဝ်ၼႆၵေႃႈ ၽြႃးပဵၼ်ၸဝ်ႈပၼ်မိူၼ်ၸိူင်ႉ ၵူၼ်းၸၢႆးၵေႃႈ ၵူၼ်းၸၢႆးရႁၢၼ်းၶဝ် လႆႈၸုမ်ၵူၼ်းၸိူင်ႉႁိုဝ်ၼႆ ၽၢႆႇၼၢင်းယိင်းၵေႃႈ မီးပိၵ်ႇသၢႆႉၶႂႃမိုဝ်း မိူၼ်ၸိူင်ႉၼင်ႇဝႃႈ ၼၢင်းၶေႇမႃႇ ၼၢင်းၶေႇမႃႇထေႇရီႇ ဢၼ်ပဵၼ်မေးၼၢင်းၸဝ်ႈၶမ်းပပိသ်သႃႇရၼၼ်ႉၵေႃႈ လႆႈၸုမ်ၵူၼ်းၽၢႆႇၽုင်းတၶူဝ်းယႂ်ႇၼႆၵေႃႈလႆႈ၊ မိူၼ်ၼင်ႇၼၢင်းဢုပလူၼ်ႇၶဝ်ၸိူဝ်းၼႆႉၵေႃႈ လႆႈၸုမ်ၵူၼ်းၽၢႆႇၽုင်းတၶူဝ်းယႂ်ႇ၊ ၶေႇမႃႇၵေႃႈလႆႈၸုမ်ၵူၼ်းၽၢႆႇၺၢၼ်ႇယႂ်ႇၸိူဝ်းၼႆႉ မၼ်းၵေႃႈပၼ် ၽြႃးပဵၼ်ၸဝ်ႈၼႆႉၼႃႇ ထုင်ႉမဇ္ဈိမၼႆႉၼႆႉ မၼ်းၸႅၵ်ႇ ၵူၼ်းၸၢႆးၵူၼ်းယိင်းၼၼ်ႉၼႆႉ ၽြႃးပဵၼ်ၸဝ်ႈၵေႃးတမၼႆႉ ပဵၼ်ၵူၼ်းလုၵ်ႉၽိုၼ်ႉ လွင်ႈၽိင်ႈငႄႈ ပြမ်ႇမၼႃႉၶဝ်ၼၼ်ႉ ၽြႃးပဵၼ်ၸဝ်ႈပဵၼ်ၵေႃႉ ပၼ်သုၼ်ႇလႆႈသုၼ်ႇပဵၼ်ၽိင်ႈၼၼ်ႉဝႃႈ ၼၼ်ႉပၼ်ပုၼ်ႈတႃႇသင်ႇၶႃႇရႁၢၼ်းၶဝ်ဝႆႉႁႃႉ ၽိၵ်ႉၶု ၽိၵ်ႉၶုၼီႇ ၵူၼ်းၸၢႆး ရႁၢၼ်းၵူၼ်းၸၢႆး ရႁၢၼ်းၼၢင်းယိင်းဝႆႉႁႃႉ ၼႆတႄႉၵေႃႈ သမ်ႉၸႂ်ႈ။ ၽၢႆႇၵူၼ်းႁိူၼ်းၵေႃႈ ၽြႃးပဵၼ်ၸဝ်ႈပၼ်ၸုမ်ၵူၼ်းၼႃႇ မိူၼ်ၼင်ႇသထေး ဢၼႃႇထပိၼ်ႇၶဝ်ၼႆႉၵေႃႈ လႆႈၸုမ်ၵူၼ်း ဢၼ်ၽၢႆႇလူႇၽၢႆႇတၢၼ်း ၼင်ႇၼၢင်းဝိသႃႇၶႃႇၶဝ်ၸိူဝ်းၼႆႉၼႆၵေႃႈ လႆႈၸုမ်ၵူၼ်း ၸိူဝ်းၼႆႉၵေႃႈမီး မိူၼ်ၼင်ႇဝႃႈ ဢႃႇယုထၼႃႉၶဝ်ၸိူဝ်းၼႆႉ ၵူၼ်းၸၢႆးၼႆႉၵေႃႈ လႆႈၸုမ်ၵူၼ်း ထမ်ႇမိၵဢုပႃႇသၵႃႇၶဝ်ၸိူဝ်းၼႆႉ ၶဝ်ၽြႃးပဵၼ်ၸဝ်ႈပၼ်ၸုမ်ၵူၼ်းၼႃႇ ၶဝ်မေႃႁူၺ်းပရိသၢတ်ႈၸိူဝ်းၼႆႉ ၸိူဝ်းၼၼ်ႉၼၼ်ႉၵေႃႈယဝ်ႉ ပၢၼ်သိုပ်ႇပၢၼ် ပၼ်ၸုမ်ၵူၼ်းမႃး ၶုၼ်ႁေႃၶမ်း လၢႆသိုပ်ႇလၢႆပၢၼ်ၼႆႉၵေႃႈ ဢၼ်ပူၵ်းပွင်သႃႇသၼႃႇၼႆႉ ၶုၼ်ဢၼ်ၵိူဝ်းယမ်သႃႇသၼႃႇၼႆႉၵေႃႈ ပၼ်ၸုမ်ၵူၼ်းမႃး ပေႃးမႃးတူၺ်းၼႂ်းပိုၼ်းၼႆႉၵေႃႈ မၼ်းမီးလၢႆသိုပ်ႇလၢႆ ၸိုဝ်ႈမၼ်းတေပိူင်ႈၵၼ်ဝႆႉ ပိူင်ႈၵၼ်မၼ်းၼႆႉၵေႃႈ ပဵၼ်ပုၵ်ႉၵူဝ်ႇဢၼ် ႁဵတ်းသၢင်ႈႁၢင်ႈပွင် ၼႃႈၵၢၼ်သႃႇသၼႃႇၼႆႉ ၵိုင်ႇလီယုပ်ႈယွင်ႈၼႆႉၵေႃႈ ၸင်ႇဝႃႈယွင်ႈပၼ်ၸုမ်ၵူၼ်း ဢၼ်ၵိုင်ႇထၢၼ်ႇၽႂ်ၵိုင်ႇထၢၼ်ႇမၼ်း။ ၸိူင်ႉၼၼ် ၸဝ်ႈၶူးလူင်ႁဝ်းလၢတ်ႈဝႃႈ မိူဝ်ႈၵႆႈၼၼ်ႉ မၼ်းၵေႃႈမီး ၸၼ်ႉတႂ်ႈ ၸၼ်ႉၵၢင် ၸၼ်ႉၼိူဝ် ၸၼ်ႉသုင် မၼ်းၵေႃႈတေမီး မၢင်ဢၼ်မီးသၢမ်ၸၼ်ႉ မၢင်ၵေႃႈမီးသီႇၸၼ်ႉ ၽၢႆႇၵူၼ်းၼၼ်ႉၶဝ်ၵေႃႈလႆႈၵေႃႈမိူၼ်ၼေႃႈ သုတမသင်ႇၵီႇယိုဝ်း မၼ်းတေမီး မၼ်းတေၶိုၼ်ႈၸၼ်ႉမၼ်းမႃးၵေႃႈ မီးသၢမ်သီႇၸၼ်ႉမိူၼ်ၵၼ်။ ဢၼ်ၼႆႉ ဢၼ်ယုပ်ႈယွင်ႈမၼ်းၼၼ်ႉၵေႃႈၼႆႉ ပွင်ႇဝႃႈ ၶုၼ်မိူင်း ယူႇလၢႆလၢႆ ၵေႃႈဝႃႈ တူၺ်းထိုင်ၵူၼ်းဢၼ် ပုၵ်ႉၵူဝ်ႇဢၼ်ႁဵတ်းၼႃႈၵၢၼ်သႃႇသၼႃႇၼႆႉ ဢေႃႈ ၶဝ်ၸဝ်ႈၼႆႉ ၶတ်းၸႂ်တႄႉဢိူဝ်ႈၼႆ ပွင်ႇဝႃႈ ၶုၼ်မိူင်းၸူမ်းၸွမ်း ပဵၼ်မုတိတႃႇၼေႃႈ ၸိူဝ်းပဵၼ်တၵႃႇၶဝ် ၸဝ်ႈတႃႇၼလူင်ၶဝ် ဢၼ်ၼႆႉ သုၵုသုထမသိင်ႇၵီႇႁိုဝ် မၼိသေႃးတိတရႃႇႁိုဝ် ၸိူဝ်းၼႆႉၼႆႉၵေႃႈ ၶုၼ်မိူင်းတူၺ်းထိုင်ၼႆႉ ႁူမ်ၸူမ်းၸွမ်းၼႆႉ ပၼ်ၸုမ်ႈၵူၼ်းဢၼ်ၼႆႉ ၼႃႇ ၸိူင်ႉၼင်ႇဝႃႈ ၸိူင်ႉႁဝ်းၶႃႈဝႄႈၶဝ် ၸိူင်ႉၼင်ႇၸဝ်ႈသြႃႇၶဝ် ဢၼ်ယူႇႁိမ်းၽၢႆႇၼႃႈ ပေႃႈမႄႈၶဝ် ဢၼ်လႆႈၸုမ်ႈၵူၼ်းမႃးၸိူဝ်းၼႆႉၼႆၵေႃႈ ၶဝ်ၸဝ်ႈၵေႃႈ မုင်ႈမွင်းၸုမ်ႈၵူၼ်းၸိူဝ်းၼႆႉၵေႃႈ ၵေႃႈတူၺ်းႁၼ်ထိုင် ပုၼ်ႈတႃႇၼႃႈၵၢၼ်သႃႇသၼႃႇ ၼႃႈၵၢၼ်သႃႇသၼႃႇၼၼ်ႉၼႆႉ တီႈမိူဝ်ႈႁဝ်းမႃးၶဝ်ႈၼႂ်းသႃႇသၼႃႇယဝ်ႉ ႁဝ်းမီးပုၼ်ႈၽွၼ်း လူဝ်ႇလႆႈႁၢပ်ႇဢၼ်ၼႆႉ ၽႂ်ၵေႃႈပွင်ႇၸႂ်ဢၼ်ၼႆႉ ႁဵတ်းသၢင်ႈႁၢင်ႈပွင်မႃး ႁဝ်းၸဝ်ႈလႆႈယုမ်ႇယမ် ၸိုဝ်ႈဝႃႈ ၸိူဝ်းမႃးၼင်ႈၽၢႆႇၼႃႈ ပေႃႈမႄႈၶဝ်ၼႆႉ ၶႂ်ႈလႆႈၸုမ်ႈၵူၼ်းသေ လႆႈႁဵတ်းၵၢၼ်ၸိုင် ႁဝ်းၶႂ်ႈပူၵ်းပွင်သႃႇသၼႃႇ ႁႂ်ႈလႆႈပဵၼ်သႃႇသၼႃႇ ၵုသူဝ်ႇ ဢၼ်ပူၵ်းပွင်သႃႇသၼႃႇလႄႈ ၽၢႆႇဢၼ်သွၼ်လိၵ်ႈၼႆႉၵေႃႈ ၶတ်းၸႂ်ပူင်သွၼ်လိၵ်ႈ ၽၢႆႇဢၼ်ပူၵ်းပွင်သႃႇသၼႃႇ ဢဝ်ၼမ်ႉၸႂ်တၵႃႇၶဝ် ႁႂ်ႈလႆႈပေႃးမီးၸႂ်ဢုၼ်ႇ တီႈၸႂ်ယႂ်ႇ ဢိင်ပိုင်ႈဢိင်ၶိင်းၼႆႉ သြႃႇၸဝ်ႈၶဝ်ၼႆႉ ထိုင်သၢင်ႈႁၢင်ႈပွင်မႃးဝႆႉ ၼႂ်းပွင်ႁၢင်ႈၼႃႇၼႆႉ ၶႂ်ႈလႆႈၵုသူဝ်ႇၼႂ်းသႃႇသၼႃႇၼၼ်ႉၼႃႇ။ ႁဵတ်းသင်လႄႈဝႃႈ သမ်ႉၶႂ်ႈလႆႈၵုသူဝ်ႇၼႂ်းသႃႇသၼႃႇ မိူၼ်ႁဝ်းတူၺ်း ၸဝ်ႈသြႃႇလူင်ႁဝ်း ၸဝ်ႈသြႃႇလႄႇတီႇၼၼ်ႉလႄႈၼႃႇ ၸဝ်ႈသြႃႇလူင်ပတိတ်ႉတ ၸဝ်ႈသြႃႇလႄႇတီႇ မၢၼ်ႈၶဝ်ဝႃႈ လႄႇတီႇသြႃႇတေႃႇၼႆႉ မၼ်းၸဝ်ႈၼႆႉပဵၼ်ၵူၼ်းလူင်ႉလႅၼ်ႇတြႃး ပိၵ်ႉၵသၢမ်ပွင်ၼႆႉ လူင်ႉလႅၼ်ႇတႄႉတႄႉ ဢၼ်ၶႂ်ႈဢဝ် သႃႇသၼႃႇၽြႃးပဵၼ်ၸဝ်ႈ ပူၵ်းပွင်ႁႂ်ႈပေႃးႁိူၼ်းၵႂႃႇတၢင်းလုၵ်ႈၵမ်ႇၽႃႇ။ သြႃႇၸဝ်ႈလူင်မႃးႁၼ် မိူဝ်ႈပၢၼ်ၶဝ်ၸဝ်ႈၼၼ်ႉၼႆႉ မၼ်းပဵၼ် ဢင်းၵိတ်ႉၶဝ်မႃးဢုပ်ႉမိူင်းႁဝ်း ၶဝ်သမ်ႉဢဝ်မိသျိၼ်ႇၶဝ် ၽူႈပူၵ်းပွင်သႃႇသၼႃႇၶဝ် ပွႆႇမႃးၼႂ်းမိူင်းႁဝ်း မႃးပူၵ်းပွင်။ ၸဝ်ႈသြႃႇလူင်လႄႇတီႇၵေႃႈ မၼ်းၸဝ်ႈၵေႃႈဝူၼ်ႉၼႃႇ ၶဝ်မႃးပူၵ်းပွင် ႁဝ်းၵေႃႈလူဝ်ႇၶိုၼ်းပူၵ်းပွင်တေႃႇၶဝ်ၼႆၼႆႉ ႁဝ်းတေလႆႈႁဵတ်းႁိုဝ်ပူၵ်းပွင်။ သြႃႇၸဝ်ႈလူင်ဝႃႈ ႁဝ်းတေဢဝ်ၽၢႆႇပႃႇလိၼႆႉ ႁႂ်ႈၶိုၼ်းပူၵ်းပွင် ထူပ်းတမ်ၶဝ်ႈၵႂႃႇၼႂ်းမိူင်းဝၼ်းတူၵ်းယူႇ မၼ်းၸဝ်ႈမႃးဝူၼ်ႉၸိူင်ႉၼႆ။ ၵေႃႈမႃးဝူၼ်ႉၸိူင်ႉၼႆၵေႃႈဝႃႈ မၼ်းၸဝ်ႈ ဢၼ်ဢဝ်ပႃႇလိလႄႈ ပိၼ်ႇၶိုၼ်းပဵၼ်ၽၢႆႇဢင်းၵိတ်ႉၼႆႉၼႆႉ ၼေႃႈ ရၢႆႇတီႇပိတ်ႉၶဝ်ၸိူဝ်းၼႆႉ ၶဝ်ပေႃးႁဵတ်းဝႆႉဢႃႈ ၼေႃႈ ပႃႇလိ ထႅၵ်ႉ သူဝ်ႇသၢႆႇတီႇ ၶဝ်ပေႃးပိၼ်ႇၽၢႆႇ ပိၵ်ႉၵသၢမ်ၵွင်ၼႆႉ ၸဵမ်မိူဝ်ႈမိူင်းမၢၼ်ႈ ပႆႇႁဵတ်းသတ်ႉထသင်ႇၶႃႇၼၼ်ႉ ၶဝ်ပေႃးႁဵတ်းယဝ်ႉၵႂႃႇ ၸဝ်ႈသြႃႇဝႃႈ ဢၼ်ၼႆႉ ႁဝ်းတေပူၵ်းၼႆႉ မၼ်းလႆႈ ဢၼ်ၶဝ်ပႆႇမီးၼႆႉ တေပဵၼ်ၵၢၼ်ဝိပသ်သၼႃႇ မႄႇတီႇထေးသျိၼ်းၼႆႉ ၸဝ်ႈသြႃႇလႄႇတီႇ ဝူၼ်ႉဢၼ်ၼႆႉၼႆႉ မၼ်းၸဝ်ႈသမ်ႉမႃးတႅမ်ႈ ၵပ်းၵၢႆႇလူၺ်ႈ လႄႇတီႇ တီႇပၼီႇၼႆႉ မၼ်းတႅမ်ႈ တီႇပၼီႇ မီးတင်းယႂ်ႇတင်းၼမ် ၵပ်းၵၢႆႇလူၺ်ႈၵမ်ႇမထၢၼ်းၼႆႉၵေႃႈ မၼ်းၸဝ်ႈၶိုၼ်းမႄးၶူင်ဢွၵ်ႇ တင်းယႂ်ႇတင်းၼမ်။ ၵွပ်ႈၼၼ်လႄႈ သႃႇသၼႃႇ ပတိပတ်ႉတိသႃႇသၼႃႇ ၶိုၼ်းႁိူင်းမႃး ပဵၼ်ပၢၼ်ၸဝ်ႈလႂ်ၼႆႉ လႆႈဝႃႈပဵၼ်ပၢၼ်ၸဝ်ႈသြႃႇလႄႇတီႇၼႆႉ ၵမ်ႈၽွင်ႈမၢၼ်ႈၶဝ်ဝႃႈၸိူင်ႉႁိုဝ် ဝိပသၼႃႇဢသ လႄႇတီႇၵၼႆႉ ၶိုၼ်းမႄးဝႃႈၸိူင်ႉၼႆ ထႅင်ႈပၢၼ်ၼိုင်ႈၼႃႇ။ ၸဝ်ႈသြႃႇလူင်ၼႆႉ ၸိုဝ်ႈသဵင်ယႂ်ႇၽႂ် သွၼ်ပုင်သွၼ်လိၵ်ႈလၢႆးၵေႃႈ ၸိုဝ်ႈသဵင်ယႂ်ႇၽႂ် တႅမ်ႈလိၵ်ႈထမ်းၵေႃႈ ၸိုဝ်ႈသဵင်ယႂ်ႇ လွင်ႈၵႅင်ႉၵမ်ၸရၼၵေႃႈ ၸိုဝ်ႈသဵင်ယႂ်ႇ မၼ်းၸဝ်ႈတႅမ်ႈလိၵ်ႈၼႆႉ လႆႈဢဝ်ၵွၵ်းၾႆး ၼမ်ႉမၼ်းမဵၼ် ႁွင်ႉဝႃႈၵွၵ်းၾႆးသေႃႇလီႇၼႆႉ ၵေႃႈပေႃးႁွင်ႉ လႆႈတႆႈၼမ်ႉမဵၼ်ၼႆႉ ၵွၵ်းဢွၼ်ႇၼႆႉ လဵၵ်ႉၼႃႇ ၵမ်းၵမ်းၾႆးမွတ်ႇ ၾႆးမွတ်ႇၼႆႉ မၼ်းၸဝ်ႈၶၢၼ်ႉၸပ်းၾႆး ဢဝ်ပုင်းၼမ်ႉမၼ်းသီႇၸဵင်ႇ ပုင်းယဵၼ်ၼႃႇသီႇၼၼ်ႉၼႆႉ ၼေႃႈ ဢဝ်ၼၼ်ႉလႄႈ ႁဵတ်းပဵၼ်ပုင်းတႆႈၾႆးမၼ်းၼႆႉ ၸဝ်ႈတႅမ်ႈလိၵ်ႈ တေႃႇပၼ်ႁႃ ၸဝ်ႈပေႃးမွတ်ႇၵႂႃႇ မၼ်းၸဝ်ႈၶတ်းၸႂ်တၢၼ်ႇၼႆႉ ၶတ်းၸႂ်တၢၼ်ႇၼၼ်ႉသေတႃႉ ၽၢႆႇပရိယတ်ႉၵေႃႈၵတ်ႉၶႅၼ်ႇ ၽၢႆႇပတိပတ်ႉၵေႃႈ မၼ်းၸဝ်ႈၵတ်ႉၶႅၼ်ႇ ၵႅင်ႈၵၼ်တႄႉႁေႃးၼႆႉ မၼ်းပိူင်ႈတႄႉ ၵူၺ်းၵႃႈ မၼ်းၸဝ်ႈႁဵတ်းဢၼ်ၼၼ်ႉလၢႆလၢႆၵေႃႈ ပရိယတ်ႉပတိပတ်ႉလၢႆလၢႆၵေႃႈ ဢမ်ႇသိုဝ်ႈ မၼ်းၸဝ်ႈၵေႃႈႁဵတ်းပႃး ၵူၺ်းဢဝ်ဝိသႃႇ ၶႂ်ႈႁပ်ႉၼႃႈၵၢၼ်သႃႇသၼႃႇ တီႈၵျွင်းမၼ်းၸဝ်ႈ တီႈလႄႇတီႇ တီႈမွင်ယွႆႇၼႆႉ ၸဝ်ႈသြႃႇလူင်ႁဝ်း လႄႇတီႇၼႆႉ မိူဝ်ႈၼၼ်ႉ မၼ်းပႆႇမီးၾႆးၾႃႉၸိူင်ႉၼႆ တဵမ်ထူၼ်ႈ ၸၢၵ်ႈပတ်းၼမ်ႉ တၢင်ႇၼမ်ႉၼႆႉၵေႃႈမီး တႃႇၸဝ်ႈသၢင်ႇၸဝ်ႈၸၢၼ်းၶဝ် ဢၼ်ႁူႉ မီး 200 ပၢႆ တႃႇတေဢၢပ်ႇၼမ်ႉၼၼ်ႉၼႆႉ ၵၢင်ၶမ်ႈၵၢင်ၶိုၼ်းၼႆႉ ၸဝ်ႈသြႃႇလူင်ၼႆႉ ၼုင်ႈတၢင်းသၢၼ်းပိူင်ပွတ်းႁေ ၼေႃႈ ၽႃႈပၢႆႉပွတ်းဢဝ်ၼႆႉၵေႃႈ မၼ်းၸဝ်ႈတူဝ်ၸဝ်ႈမႃးတဵၵ်းၼမ်ႉ တဵၵ်းၼမ်ႉၼႆႉ သႂ်ႇၼိူဝ်ဢၢင်ႇ တဵၵ်းၼမ်ႉၼႆႉ သႂ်ႇၼိူဝ်ဢၢင်ႇ သႂ်ႇၼိူဝ်ထၢင် ႁဵတ်းၼၼ် တင်းႁိုင်တင်းယိပ်း ပိူၼ်ႈႁူႉ မုၼ်ၸဝ်ႈမုၼ်ၸၢင်းၶဝ် ၼႂ်းၵၢၼ်ၼႂ်းၵျွင်းၵေႃႈဢမ်ႇႁူႉ ၸဝ်ႈၶူးၶဝ် ၼႂ်းၵျွင်းၵေႃႈဢမ်ႇႁူႉ။ ၶဝ်ၵေႃႈဝႃႈ ၼမ်ႉႁဝ်းၼႆႉ ပေႃးထိုင်ၵၢင်ၼႂ်မႃး တဵမ်မႃးႁင်းၵူၺ်းဢေႈ။ ၽႂ်မႃးတဵၵ်းၵေႃႈ ဢမ်ႇႁူႉၼေႃႈၼႃႇ ဢွၼ်ၵၼ်ၸူမ်းဢၢပ်ႇဢႃႈ။ ထိုင်ၼင်ႇဝၼ်းမႃး ၸဝ်ႈၶူးၶဝ်ၸိူဝ်းၼႆႉ ၼမ်ႉႁဝ်းၼႆႉ လၢင်ႇလၢႆးတဵမ်ၶိုၼ်းၼႆႉ ႁဝ်းၵေႃႈငွႆးတူၺ်းဝႃႈ ၶဝ်ၵေႃႈငွႆးတူၺ်းၼႆ ပဵၼ်ၸဝ်ႈသြႃႇလူင် ၵေႃႈမႃးတိုတ်ႉၼမ်ႉ ၶဝ်ဢွၼ်ၵၼ်မႃးတွင်းပၼ် ၸဝ်ႈတၢင်းၵျွင်းၼႃႇ ယႃႇႁၼ်ၶဝ်တၢင်းၵျွင်းမႃး ႁၼ်ၸဝ်ႈသြႃႇထဝ်ႈ ဢႃႇယုပေႃးထဝ်ႈ တိုၵ်ႉမႃးတဵၵ်းၼမ်ႉမူတ်းၼႆၼႆႉ ၶဝ်မႃးတွင်းပၼ်ၸဝ်ႈသြႃႇလူင် ႁႂ်ႈပဵၼ် ဢႃႇယုၵေႃႈၵႄႇယဝ်ႉ ၵုင်ႇယႂ်ႇသိၵ်ႉၶႃႇယႂ်ႇ ၽၢႆႇပရိယတ်ႉ ၽၢႆႇပฏิပတ်ႉၼႆႉ ၵုင်ႇယႂ်ႇသိၵ်ႉၶႃႇယႂ်ႇ ၵႃႈၼႆႉလႄႈ တိုၵ်ႉမႃးတဵၵ်းၼမ်ႉဢၢပ်ႇပၼ်ႁဝ်း မႃးတဵၵ်းပၼ်ၼမ်ႉသူပ်းတိၼ်ႁဝ်းၼႆႉ ယႃႇပေႁဵတ်းၶႃႈ ၶႃႈယွၼ်းတွင်းပၼ်ၸဝ်ႈသြႃႇ ယႃႇပေႁဵတ်းၶႃႈ။ မၼ်းၸဝ်ႈလၢတ်ႈၵႂၢမ်းၵိုတ်းပိုၼ်းသႃႇသၼႃႇၶေႃႈၼိုင်ႈ မၼ်းၸဝ်ႈဝႃႈၸိူင်ႉႁိုဝ် တပည့်တော်ဟာ သံသရာ ဆက်ဆက်မှာ သားကျွန် မယားကျွန် ခံခဲ့ပေါင်း များလှပြီ။ ဒီတစ်သက်ကတော့ သာသနာကျွန် ခံပါရစေ။ မၼ်းဝႃႈၸိူင်ႉၼႆ။ ၼႂ်းသင်ႇသၢၼ်ႇၼႆႉ ၶႃႈႁဝ်း လႆႈႁဵတ်းၶႃႈလုၵ်ႈၶႃႈမေးမႃး တၢင်းႁိုင်တၢင်းႁီးၼမ်ၼႆႉ ဢၼ်ၼပ်ႉဢၼ်ၸၼ်မၼ်းၼႆႉ ၸၢတ်ႈၼႆႉလႄႈ ႁႂ်ႈၶႃႈလႆႈႁဵတ်း ဝေႇဝိၸ သင်ႇၶႃႇသေၶမ်း ဝႃႈႁႂ်ႈၶႃႈလႆႈႁဵတ်းၶႃႈၸႂ်ႉသင်ႇၶႃႇ ဝႃႈၸိူင်ႉၼႆ မၼ်းၸဝ်ႈၼွမ်းတူဝ်မၼ်းတႄႉၼၼ်ႉၼႆႉ ပိူင်ၵၢၼ်ပရိယတ်ႉပฏิပတ်ႉ သုင်တႄႉၼၼ်ႉ မေႃတႅမ်ႈလိၵ်ႈ တီႈပဵၼ်တီႈတင်ႈႁဵတ်းတၢင်းၼၼ်ႉ မၼ်းပိူၼ်ႈမီးမႃႇၼ ၵွပ်ႈသင်လႃႇ ႁဝ်းမႃးတူၺ်းၼႆ ၸဝ်ႈသြႃႇၶဝ်ၼႆႉ ၶႂ်ႈႁၢပ်ႇၼႃႈၵၢၼ်သႃႇသၼႃႇ ၶႂ်ႈလႆႈၵုသူဝ်ႇၼႂ်းသႃႇသၼႃႇ ႁဝ်းယူႇၼႂ်းလေႃးၵၼႆႉ ၼေႃႈ ၵမ်ႈၼမ်ပိူၼ်ႈႁွင်ႉဝႃႈ ဢတ်ႉတႁိတ ပရႁိတၼႆႉ ပိူၼ်ႈႁဵတ်းသွင်ဢၼ်ၼႆႉၵူၺ်း ၼေႃႈ။ ဢတ်ႉတႁိတၼႆႉ ႁဵတ်းတႃႇတူဝ်ၸဝ်ႈၵဝ်ႇ၊ ပရႁိတၼႆႉ ႁဵတ်းတႃႇပိူၼ်ႈ။ ၵူၺ်းၵႃႈ ဢၼ်ႁဝ်းမႃးၺႃးသႃႇသၼႃႇၼႆႉ ႁဝ်းသမ်ႉႁဵတ်းလႆႈသင်ထႅင်ႈဢၼ်ၼိုင်ႈ၊ ႁဝ်းမီးသုၼ်ႇလီ ဢူဝ်းၵၢတ်ႇလီ ႁဝ်းႁဵတ်းလႆႈ သႃႇသၼႃႇႁိတ ႁဝ်းလႆႈႁဵတ်းပုၼ်ႈတႃႇသႃႇသၼႃႇ။ ၸိူဝ်းႁဝ်းသင်ႇၶႃႇၸဝ်ႈၵဝ်ႇၼႆႉ ဢဝ်ၺၢၼ်ႇႁဝ်း တူဝ်ႁဝ်း ၸႂ်ႁဝ်း ၽင်ၼႂ်းသႃႇသၼႃႇ ႁဵတ်းၵၢၼ်ပုၼ်ႈတႃႇသႃႇသၼႃႇႁိတ။ ပရႁိတၵေႃႈ မၼ်းၵေႃႈပႃး၊ ဢတ်ႉတႁိတၵေႃႈပႃး။ ၸိူဝ်းပေႃႈမႄႈႁဝ်းၶဝ်ၼႆႉၵေႃႈ ဢဝ်ၶူဝ်းၶွင်ဢုတ်ႉၸႃႇ ၵမ်ႉထႅမ် လူႇတၢၼ်းၼႂ်းသႃႇသၼႃႇၼႆႉ ၵၢၼ်ပရႁိတၵေႃႈပဵၼ် သႃႇသၼႃႇႁိတ ၵုသူဝ်ႇၼႆႉၵေႃႈ ႁဝ်းပဵၼ်ၼႆႉ ႁဝ်းလူဝ်ႇပၼ်ၵၼ်ႁူမ်ၸူမ်းၼႃႇ၊ ႁဝ်းလူဝ်ႇလႆႈမေႃ ၶွပ်ႇႁွင်ႈယုၵ်ႉယွင်ႈၼၼ်ႉ ပေႃးႁဝ်း ၵႂၢမ်းႁဝ်းဝႃႈၸိူင်ႉႁိုဝ် ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ သိုၼ်ႈသႂ်ၵႅဝ်ႈၼႂ်းၼွၵ်ႈၼၼ်ႉၼႃႇ။ ပေႃးမေႃယုၵ်ႉယွင်ႈၵၼ်ၼႆႉ မၼ်းၵေႃႈၶႅမ်ႉလႅပ်ႈ တႃႇတေမီး ၵူၼ်းၵျႃႉ ၵူၼ်းၶႅၼ်ႇ ၵူၼ်းဢၼ်ပွင်ႇၸႂ်ႁဵတ်းၵၢၼ် ထိုင်တီႈထိုင်ယွတ်ႈၼၼ်ႉ မၼ်းၼၢၼ်းမီးဝႃႈ တုမ်ႇၼၽေႃး ပုရိသႃႇ သီႇၺေႃး ၼ သေႃး သပ်ႉပတိ ၸႃႇတိ ယထ သေႃး ၸႃႇတိ တိယေႃး တံ ၵုၼံ သုၶမိတ်ႉထတိ ဝႃႈ ဢၼ်ၼၼ်ႉ ၵူၼ်းၵတ်ႉၶႅၼ်ႇၼႆႉ ၼေႃႈ ၼၢၼ်းမီးဝႆႉ ႁိုဝ်ၵႆႉလႃႈလီမီးဝႃႈ ၼေႃႈ။ ၵူၼ်းဢၼ်ၵတ်ႉၶႅၼ်ႇၼႆႉ ၵူၼ်းဢၼ်ၵတ်ႉၶႅၼ်ႇလူင်ႉလႅၼ်ႇၼႆႉ ၼေႃႈ လူင်ႉလႅၼ်ႇၼႃႈၵၢၼ်သႃႇသၼႃႇ လူင်ႉလႅၼ်ႇပၼ်ၵၢၼ်ပၢႆးလိၵ်ႈပၢႆးလၢႆး လူင်ႉလႅၼ်ႇၽၢႆႇၵုသူဝ်ႇၼႆႉ မၼ်းၼၢၼ်းမီးဝႃႈ ၵူၼ်းၵတ်ႉၶႅၼ်ႇၼႆႉ လႆႈယၢပ်ႇဝႆႉ ႁိုဝ်ၵႆႉလႃႈလီမီး တံ ၵုၼံ သုၶမိတ်ႉထတိ ဝႃႈ ၶိူဝ်းမီးၵေႃႉႁၼ် မိူင်းမီးၵေႃႉႁၼ် လႆႈသုၼ်ႇမၢၼ် ပဵၼ်ၵၢၼ်ၶိုၼ်ႈယႂ်ႇမီးၼႆၼႃႇ။ မိူင်းဢၼ်မီးၵေႃႉထတ်းႁၼ် ၼေႃႈ ဢၼ်မေႃႁဵတ်းၵၢၼ်ပုၼ်ႈတႃႇ ပရႁိတ သႃႇသၼႃႇႁိတ ၸိူဝ်းၼႆႉၼႆႉ ဢၼ်ၼၼ်ႉ ၶိူဝ်းၼၼ်ႉ မိူင်းၼၼ်ႉ ဢွင်ႈတီႈၼၼ်ႉ မၼ်းတေမီးလွင်ႈတၢင်းၶိုၼ်ႈယႂ်ႇမႂ်ႇသုင် တေလႆႈပဵၼ်ၵုသူဝ်ႇႁူမ်ႈၵၼ်ၵႂႃႇၼႆႉ ဢၼ်ၼႆႉ ႁဝ်းၸဝ်ႈၵေႃႈ ႁူမ်ၸူမ်းၸွမ်း တီႈၼႆႈ တီႈၸဝ်ႈပုတ်ႉထၼႆႉၵေႃႈ ၸဝ်ႈၽူႈလူင်ႁဝ်း ဢွၼ်ႁူဝ်တၵႃႇႁေလႄႈ လႆႈမႃးပဵၼ်ပုၼ်ႈၼိတႃႇႁူမ်ၸူမ်းၼႆၵေႃႈ ႁဝ်းၸဝ်ႈၵေႃႈ ၸိူဝ်းၼႆႉၵေႃႈ ၸဝ်ႈၵေႃႈ ၸိူဝ်းႁပ်ႉၸုမ်ႇၼႆႉၵေႃႈ ၶႃႈပီႈႁဝ်း ၸဝ်ႈသုၶမ်း တၢင်တူဝ်ႁေ ႁူမ်ၸူမ်း ဢဝ်ၵုင်ႇဢဝ်မုၼ် ၶႅၼ်းမီးတီႈဝႃႈ တႃႇတေႁဵတ်းၵၢၼ်သႃႇသၼႃႇၼႆၵေႃႈ ဢိင်ပိုင်ႈႁႅင်း ဢၼ်ပိူၼ်ႈႁူမ်ၸူမ်းႁဝ်းၼႆႉလႄႈ ၸဝ်ႈၽူႈလူင်ႁဝ်း ႁူမ်ၸူမ်းႁဝ်းၼႆႉ ႁဝ်းၵေႃႈမီးႁႅင်း တႃႇတေႁဵတ်းၵၢၼ်သႃႇသၼႃႇၼႆႉၼႆႉ မိူၼ်ၸိူင်ႉၼင်ႇႁဝ်းၶိုၼ်းလႆႈ မိူၼ်ၸိူင်ႉႁဝ်းၸႂ်ႉၽူင်းႁဝ်းၼၼ်ႉၼေႃႈ ဢဝ်မၢၵ်ႇၼႆႉ ႁဵတ်းၵၢၼ်သႃႇသၼႃႇမႃးၼႆႉ ၵႃးပိၼ်ႈလူတ်ႉပိၼ်ႈ ပေႃးၶႂ်ႈယွမ်းတၢႆ မၢၵ်ႇထၢၼ်ႇ ပေႃးၶႂ်ႈႁႅင်ႈ ႁၼ်ပေႃႈမႄႈႁဝ်းၶဝ် ၸဝ်ႈၽူႈၶဝ် တၢမ်တူဝ်ၸဝ်ႈၽူႈၶဝ်မႃးယွင်ႈၵႂႃႇၼႆႉ ႁဝ်းၼႆႉ ပၢဝ်ႇဢၢင်ႈၶိုၼ်းတဵမ်ၶိုၼ်းယဝ်ႉၼႆႉ ၼေႃႈ ပၢဝ်ႇဢၢင်ႈၶိုၼ်းတဵမ်ၶိုၼ်းယဝ်ႉ ၸူမ်းၸွမ်းတႄႉတႄႉၼေႃႈ။ တီႈၼႆႈ ၽူင်းပျေႃႇၼေႃႈလႃႈၼေႃႈ တီႈ ၵုင်ႇပြုထႆးလႄႈ ပူႇၵုင်ႇပြုတႃႇလႄႈ တႃႇမင်ႇၵလႃႇတပႃး မႄႈပွၵ်ႇ တီႈပွႆးၶၢၼ်ၼႆႉ သြႃႇတေႃႇလူၺ်ႈလႄႈ တၵႄႇ တႃႇၼၸူဝ်ႈတေႇပူႇၶႄႇတႃႇ ဝႃႈမႃးမမျေႃႇၵူဝ်ဝႆႉၼႆႉ တီႈတႃႇၼၸူဝ်ႈၵူဝ်တူၺ်း တႃႇၼတႃႇဝၼ်ႇလီ တူဝ်တႃႇဝၼ်ႇသူလႄႈ ဢၢႆႈသိၵ်ႈၼႆႉဝႄႈ ပရိယတ်ႉတိတႃႇၼ ပရိပတ်ႉတိတႃႇၼ တႃႇၼပြုတဲ့ လုပ်ငန်းတွေ ဆောင်ရွက်ခဲ့ကြတာပါပဲ။ ဒါပေမဲ့ နိုင်ငံတော်အစိုးရက ဘယ်ပုဂ္ဂိုလ်က ဘယ်လိုဘယ်လို စီမံဆောင်ရွက်လဲ အဲ့ဟာလေးကို နိုင်ငံတော်လည်း ဝမ်းမြောက်မုဒိတာ ပွားချင်လို့ ဒီဆရာတော်တွေကို ဒါ ထိုက်တန်တဲ့ ကဏ္ဍအသီးသီးနေပြီးတော့ ဒီဘွဲ့တွေကို ချီးမြှင့်ခြင်းပဲ ဖြစ်ပါတယ်။ အခု ဒီသာသနာကို ထောက်ပံ့တဲ့ ဒါယကာမ ဖြစ်ကြတဲ့ ဘုန်းဘုန်းတို့ ဒီတာချီလိတ်က ဒကာနဲ့ ဒကာမရယ်၊ နောက် မူဆယ်က ဘုန်းဘုန်းတို့ ဒကာမကြီးရယ်၊ သာသနာကို ထောက်ပံ့တယ်ဆိုတာလည်း နိုင်ငံတော်က သိလို့နော်၊ သူတို့က တကယ် စေတနာမှန်တဲ့ မိမိပစ္စည်းဥစ္စာကို သာသနာအတွက်နော်၊ ကိုယ်ကျိုးအတွက် မငဲ့ဘဲနဲ့ သာသနာအတွက်နော်၊ တစ်ဖက်တစ်လမ်းကနေ ကူညီထောက်ပံ့တဲ့အတွက် နိုင်ငံတော်က ဒါ မုဒိတာပွားပြီးတော့ ဒီဆုတံဆိပ်ကို ချီးမြှင့်ခြင်းပဲ ဖြစ်ပါတယ်။ နော်၊ ဘုန်းဘုန်းတို့ ဒီသာသနာတော်နှစ် ကြုံကြိုက်တဲ့ အချိန်ခါကာလသမယမှာ ဘုန်းဘုန်း ထူးတဲ့ကုသိုလ်တစ်ခုကို ရတာပေါ့နော်။ ဘယ်လိုထူးတဲ့ကုသိုလ်လဲဆိုတော့ လူတွေကတော့ ဟိတ ဟိတဆိုတော့ ပြောကြတယ်။ များသောအားဖြင့်တော့ ဘာပဲပြောလဲဆိုတော့ အတ္တဟိတရယ် ပရဟိတရယ် နှစ်ခုပဲပြောတာများတယ်။ အတ္တဟိတဆိုတာ ကိုယ်ကျိုးအတွက်ပေါ့ဗျာ။ ပရဟိတဆိုတာကျတော့ သူတစ်ပါးအကျိုးအတွက်ပေါ့၊ အများအကျိုးအတွက်ကို ဒါ ပရဟိတပေါ့။ ပရဆိုတာ အများ၊ ဟိတဆိုတာ အကျိုး။ အတ္တဟိတ ပရဟိတဆိုရင် တသံသရာလုံးမှာ ဘုန်းဘုန်းတို့ လုပ်ခဲ့တဲ့ကိစ္စက အတ္တဟိတ ရှိနေရှိမယ်၊ ပရဟိတလည်း မြောက်များစွာ ရှိခဲ့မယ်။ ဒါပေမဲ့ တို့တတွေ ယခု သာသနာနဲ့ ကြုံကြိုက်တဲ့ ခေတ်ကာလသမယမှာ ဘုန်းဘုန်းတို့တတွေက တို့တကာတွေရော ဘုန်းဘုန်းတို့ရော ဘာဟိတ ထပ်ရလဲဆိုတော့ သာသနာဟိတကို ရတယ်။ သာသနာဟိတဆိုရင် သာသနာရဲ့အကျိုး၊ သာသနာအတွင်းမှာရတဲ့ ကုသိုလ်က ဒါ သာသနာဟိတပေါ့။ ဒါ ဘုန်းဘုန်းတို့ သာသနာနဲ့ ကြုံကြိုက်တဲ့ခေတ်မှာ ပြုရတဲ့ နောက်ထပ် ဟိတတစ်ခုပေါ့။ အတ္တဟိတ၊ ပရဟိတအပြင် သာသနာဟိတဆိုတာ သာသနာမှာ ကြုံတဲ့အခါမှာ ပြုရတဲ့ ကောင်းမှုကုသိုလ်ပါ။ နော် ဘုန်းဘုန်းက ပြောသွားတယ်။ နော် Lady Sylvia ကြီးဆိုတာ အင်မတန်မှ ဘုန်းဘုန်းတို့ သာသနာမှာ နီလတဆူလိုပဲ ဆရာတော်က ဘုန်းဘုန်းတို့ ကြီးခဲ့တယ်။ ပရိယတ္တိမှာရော ပฏิပတ်တိမှာရော အင်မတန်မှ ထင်ရှားကျော်ကြားတဲ့ ဆရာတော်တစ်ပါးပါ။ ဆရာတော်ရဲ့ ဒီသာသနာသမိုင်းဝင် စကားလေးတစ်ခွန်းကြောင့်လေ ဘုန်းဘုန်းတို့ သာသနာပြုဖို့ ခွန်အားအများကြီး ရခဲ့တယ်။ စကားလေးတစ်ခွန်းပဲ၊ များများမဟုတ်ပါဘူး။ ဆရာတော်ကြီးက ဘယ်လိုပြောလဲ။ သူက ပရိယတ္တိမှာလည်း ကျွမ်းတယ်၊ ပฏิပတ်တိမှာလည်း ကျွမ်းတယ်။ ပฏิပတ်တိသာသနာ ပြန်ထွန်းကားအောင် Lady ဆရာတော်ကြီးက ကျမ်းကြီးကျမ်းဂန်တွေကို မွှေနှောက်ပြီးတော့ ဒီဝိပဿနာအလုပ် ကမ္မဋ္ဌာန်းအလုပ်ကို နိုင်ငံခြားမှာ သာသနာပြုနိုင်ဖို့ဆိုပြီးတော့ ဆရာတော်က ဒီဝိပဿနာအကြောင်းကို ပြန်ပြီးတော့ ဖော်ထုတ်တာပေါ့နော်။ ဖော်ထုတ်ပြီးတော့ ဒါ Lady တီမဏီ ကမ္မဋ္ဌာန်းတွေ များစွာရေးသားပြီးတော့ အဲ့ဆရာတော်ရဲ့ အမျှော်မြင်တိုင်းပဲ နောက်ပိုင်း Lady ဆရာတော်ဘုရားနေတဆင့် ဒီသူ့ရဲ့တပည့်တွေ များစွာထဲက အနာဂံဆရာသက်ကြီးဆိုတာ ပေါ်လာတယ်။ အနာဂံဆရာသက်ကြီးနေတဆင့် ဒီငွေစာရင်းကြီး ငွေစာရင်းကြီးမင်းကြီး၊ နောက် ငွေစာရင်းမင်းကြီးရဲ့တပည့်က မစ္စတာကိုအင်္ဂါပေါ့၊ ရှင်ကိုအင်္ဂါတဆင့် သူက သာသနာပြုသွားတာ။ ဒါ ဆရာတော်ဘုရားက ဒီပฏิပတ်နဲ့ သာသနာပြု၊ ကမ္ဘာကို သာသနာပြုနိုင်ဖို့ဆိုပြီးတော့ ဆရာတော် အဲ့လိုကြိုးစားခဲ့တဲ့ ပုဂ္ဂိုလ်ဖြစ်တဲ့အပြင် ဆရာတော်ဘုရား မာမာနမထားဘဲနဲ့ Lady တိုက်မှာ၊ မုံရွာမှာရှိတဲ့ Lady တိုက်မှာ ကိုရင်တွေ ဦးဇင်းတွေ အပါး 200 ကျော် ရေချိုးဖို့ဆို ဆရာတော်က ငါက ဆရာတော်ကြီးပဲဆို သဘောမထားဘဲနဲ့ ရေတွေကို ငင်ပေးတယ်၊ တွင်းထဲရေတွေကို ခပ်ပေးတယ် နေ့တိုင်း။ ကိုရင်တွေ ဦးဇင်းတွေတော့ မသိဘူးပေါ့ဗျာ။ မသိဘဲနဲ့ သူက ပျော်ပျော်ကြီး ချိုးနေကြ။ တနေ့ကျတော့ စာချပုဂ္ဂိုလ်လည်း ရေခပ်တာ ဘယ်သူများလဲဆို ရေသံကြားတော့ ထကြည့်တဲ့အခါမှာ ဆရာတော်ကြီး ဖြစ်နေတာ။ အကုန်လုံးက တယောက်ကိုတယောက် ခေါ်ပြီးတော့ ကျောင်းက ဦးဇင်းတွေ ကိုရင်တွေ အကုန်လုံး ရေတွင်းနား ရောက်လာတယ်။ ဆရာတော်ကြီးက တောင်းပါတယ်။ ရှင်ဘုရား၊ ရှင်ဘုရား ကုဏဝုဒ္ဓိ ဝေယဝုဒ္ဓိနော်၊ နောက် အင်မတန်မှ ကြီးမားတယ်။ ရှင်ဘုရား ဒီခပ်တဲ့ရေ တပည့်တော် မချိုးရဲပါဘူးဘုရား။ နောက်လည်း မခပ်ပါနဲ့။ ရှင်ဘုရား အသက်တော်လည်း ကြီးပြီပေါ့။ တပည့်တော်တို့ ဝေယဝိဇ္ဇ တပည့်တော်တို့ စီမံပါမယ်လို့ ဆရာတော်ကြီးက ဘာပြောလဲ။ အေး၊ ဦးဇင်းတို့တဲ့၊ တသံသရာလုံးမှာ ငါဟာနော်၊ မယားကျွန် သားကျွန် ဖြစ်ခဲ့ပေါင်းများလှပြီ။ ဒီတစ်သက်တော့ သာသနာကျွန် ဖြစ်ပါရစေတဲ့။ ဆရာတော်ဘုရား သာသနာကျွန် ဖြစ်ချင်တာ။ တနည်းအားဖြင့် ပြောတော့ သာသနာအတွင်းမှာ ဝေယဝိဇ္ဇ လုပ်ချင်တယ်ပေါ့။ သာသနာဟိတကို လုပ်ချင်တာနော်။ ဒါကြောင့် အခု ဘုန်းတို့ ဒကာဒကာမတွေ အားလုံးနော်၊ ဒီပွဲခံတဲ့ ဆရာတော်ရော၊ ဒီဘွဲ့ရတဲ့ လူပုဂ္ဂိုလ်တွေရော၊ ဒီရောက်ရှိလာကြတဲ့ ဒကာဒကာမများလည်း ဒီမိမိတို့ ရရှိနေတဲ့ ဟိတတစ်ခုက ဒီနေ့ ဘုန်း လက်ဆောင်ပေးချင်တာက တို့တွေဟာ သာသနာတော်နဲ့ ကြုံတဲ့ခေတ်မှာ သာသနာဟိတအကျိုးကို သယ်ပိုးနိုင်ကြပါစေပေါ့နော်။ ယဝ်ႉ ဒီနေ့ ဘုန်းဘုန်းတို့ကို ဒါ ဂုဏ်ပြုပေးတဲ့ ထပ်ဆင့်ဂုဏ်ပြုတာပေါ့။ အောက်ဘုန်းဆရာတော် မူပြုပြီးတော့ ဒကာဒကာမများ စုပေါင်းပြီးတော့ ဒီရှမ်းပြည်နယ် ဗုဒ္ဓတက္ကသိုလ်မှာ ဘုန်းဘုန်းတို့ ရှမ်းပြည်နယ် ပွဲခံဆရာတော် သံဃာတော်များ လူပုဂ္ဂိုလ်များကို အခုလို ထပ်ဆင့်လာပြီးတော့ ဂုဏ်ပြုတာ ဘုန်းဘုန်းတို့လည်း အင်မတန်မှ ဝမ်းသာပါတယ်။ အားလည်း ပိုရှိတယ်။ ခုန ဥပမာတစ်ခု ပြောတာ ဘုန်းဘုန်းတို့ အသုံးပြုနေတဲ့ မိုဘိုင်းဖုန်းက နော် အားကုန်ခါနီးနေပြီနော်။ သာသနာပြုခဲ့တာနော် အားတွေကုန်ခါနီး။ ဒါပေမဲ့ ခုလိုမျိုး ထပ်ဆင့်ဂုဏ်ပြုခံရတဲ့ အောက်ဘုန်းဆရာတော်ကြီးနဲ့ ဒကာဒကာမများ ဒီရှမ်းပြည်နယ် ဗုဒ္ဓတက္ကသိုလ်ကြီးမှာ ထပ်ဆင့်ပြီးတော့ ဂုဏ်ပြုခံရတဲ့ ဘုန်းဘုန်းတို့က ပါဝါဘႅၵ်ႉအပြည့်နဲ့ အားသွင်းပေးသလိုပါပဲနော်။ အားပြန်ရှိပါတယ်။ ဘုန်းဘုန်းတို့ရဲ့ မိုင်းပွန်းဆရာတော်ဘုရားကြီး မိန့်ကြားတဲ့အတိုင်းပေါ့နော်။ ရှမ်းလိုပြောတာ ဟင်းကွန်းမိတီခေါက်ဆိုတာ လူတွေရဲ့ခွန်အားဟာ ဒီထမင်းပေါ်မှာပဲ မူတည်တယ်ပေါ့။ ဘုရားရှင်ဟောသလို အန္နတော ဗလတော ဟောတိပေါ့။ ဒါ ထမင်းဆိုတာ အစားထမင်းဟာက ခွန်အားနဲ့တူတယ်။ ခွန်အားကို ပေးလှူတာနဲ့ တူတယ်လို့ဆိုတော့ ဒါကြောင့် ဒီမိုင်းပွန်းဆရာတော်ပြောတာ ဟင်းကွန်းမိတီခေါက်ဆိုတာက လူရဲ့ခွန်အားက ထမင်းမှာရှိတယ်။ ဟင်းမွန်စောမိတီတကာဆို ဘုန်းကြီးတို့ရဲ့ခွန်အားက ဒကာတွေပေါ်မှာပဲ မူတည်တာ။ ဟင်းသာသနာမိတီဟောင်း ခါဆရာတကာ အောင်လုံးဖောင်းကလည်း သာသနာရဲ့ခွန်အားက ဘယ်မှာရှိလဲဆိုရင် ဘုန်းဘုန်းတို့ ဆရာနဲ့ဒကာ ညီညာပြီးတော့ သာသနာပြုမှ သာသနာက ခွန်အားရှိပြီးတော့ တိုးတက် သာသနာထွန်းကားတိုးတက်မှာပေါ့ဗျာ။ ဒါကြောင့် ဒီကနေ့ ထပ်ဆင့်ဂုဏ်ပြုပါ ရှမ်းပြည်နယ် ဗုဒ္ဓတက္ကသိုလ်မှာ ထပ်ဆင့်ဂုဏ်ပြုပွဲ လာရောက်ပြုလုပ်ကျင်းပပေးတဲ့ အောက်ဘုန်းဆရာတော် ဒကာဒကာမများအားလုံးကို ဘုန်းဘုန်းလည်း မုဒိတာပွားပြီးတော့ ဝမ်းမြောက်ဝမ်းသာလို့ခေါ်ပါတယ်။ အားလုံး ဒကာဒကာမများ အတ္တဟိတလည်း ပြုနိုင်ကြပါစေ။ ပရဟိတလုပ်ငန်းကိုလည်း ဆောင်ရွက်နိုင်ကြသလို သာသနာဟိတကိုလည်း လက်မလွတ်အောင် ဆောင်ရွက်နိုင်ကြပါစေကုန်သတည်း။ သာဓု သာဓု သာဓု။ ဢေႃႈ တီႈၶႃႈ။